မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေမႃးႁဵတ်းသႆႈဢွၼ်ႇ သႃၵိၼ်ၵၼ်ၶႃႈ။ ဢၼ်ၼႆႉပဵၼ်သႆႈဢွၼ်ႇၼႆၶႃႈ ဢမ်ႇလူဝ်ႇလၢင်ႉတၢင်းၼႂ်းမၼ်းယဝ်ႉၶႃႈ။ ဢၼ်တၢင်းသုတ်းၵေႃႈ မႃးၼူတ်ႈၵိူဝ် ၼူတ်ႈယဝ်ႉၵေႃႈ လၢင်ႉၶႅမ်ႉၶႅမ်ႉၶႃႈ။ ပေႃးလၢင်ႉယဝ်ႉၼႆၵေႃႈ ဢဝ်တူမ်ႈဝႆႉမွၵ်ႈၸူဝ်ႈမူင်းၼိုင်ႈၶႃႈ ႁႂ်ႈသႆႈမၼ်းပေႃးပိူၺ်ႇၶႃႈ။ ဢၼ်ၼႆႉၵေႃႈ တင်ႈဝႆႉၸူဝ်ႈမူင်းယဝ်ႉၶႃႈ သႆႈမၼ်းၵေႃႈပိူၺ်ႇလီယဝ်ႉၶႃႈ။ ယဝ်ႉၵေႃႈ တၵ်းဢွၵ်ႇယဝ်ႉ ယဝ်ႉၵေႃႈ ၵႅတ်းလဵၵ်ႉလဵၵ်ႉဝႆႉၶႃႈ။ ယဝ်ႉၵေႃႈ သႂ်ႇၽွင်ၶဝ်ႈၼဵဝ်ၶူဝ်ႈၼႆႉၶႃႈ။ ယဝ်ႉၵေႃႈ ၼမ်ႉပႃၶႃႈ။ ယဝ်ႉၵေႃႈ မၢၵ်ႇၽိတ်ႉၽွင်ၶႃႈ။ သႂ်ႇၽွင်ဝၢၼ်ၶႃႈ။ သႂ်ႇၵိူဝ်ဝၢၼ်ၶႃႈ။ ပေႃးဢမ်ႇၵဵၵ်ႈဝၢၼ်ၵေႃႈ သႂ်ႇဢိတ်းဢွၼ်ႇၵေႃႈလႆႈၶႃႈ။ ယဝ်ႉၵေႃႈ သႂ်ႇၽၵ်းမီႇ ၽၵ်းၵီႈမိူင်းၵွၵ်ႇၼႆႉၶႃႈ။ ၽၵ်းမီႇလႅင်သွႆးၶႃႈ။ မိပ်ႇမၢၵ်ႇၽႃသႂ်ႇၶႃႈ။ ပေႃးၵဵၵ်ႈသူမ်ႈၵေႃႈသႂ်ႇၼမ် ပေႃးဢမ်ႇၵဵၵ်ႈသူမ်ႈၵေႃႈယွမ်းသႂ်ႇၶႃႈ။ ပေႃးမိပ်ႇယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်ၶႃႈ။ ယဝ်ႉၵေႃႈ တၵ်းသႂ်ႇဝၢၼ်ႇၵိၼ်လႅဝ်းၶႃႈ။